ဝႆႉလႃႈၼွင်ႉ တွပ်ႇပၼ်ပီႈၶိုၼ်းဢိတ်းၼိုင်ႈ ၽွင်းႁဝ်းထူပ်းၵၼ်ၼႆႉ ၶိင်းၼွင်ႉဢိူၺ်း ယႃႇဢၢႆ။ ယႃႇပွႆႇပၼ်ႁႂ်ႈၸႂ်ႁဝ်း လႆႈမဝ်းၸွမ်းသူၵူၺ်း ပုၼ်ႈတႃႇတေႁူႉၸၵ်းလႄႈ မိူၼ်ၵိူဝ်းၵၼ်ၵႂႃႇၼႆႉ ယူႇလွမ်ပႂ်ႉမွင်းဝၼ်းၵေႃႈ ၶၢဝ်းယၢမ်းပေႃးယဝ်ႉ ယွၼ်းႁႂ်ႈသူပွင်ႇၸႂ် တေဢဝ်ယၢမ်းဝၼ်းမိူဝ်ႈႁဝ်းႁႃသွင်ၵေႃႉ ထူပ်းၵၼ်ၵမ်းၼိုင်ႈ ဢမ်ႇၸၢင်ႈလိုမ်းၶိုၼ်းမိူဝ်ႈပွႆႇ ၼႂ်းၵႄႈၵူၼ်းၶိုၼ်းတင်းၼမ်ၼၼ်ႉ လႆႈႁၼ်ၼွင်ႉယုမ်ႇၼႄၸႂ် ႁဵတ်းဢဝ်ႁႂ်ႈပေႃးမိူဝ်းၼွၼ်းၾၼ် ၵွပ်ႈၼႆလႄႈ ၸၢႆးထိုင်ယွမ်း ၸွမ်းႁႃသွၵ်ႈယိင်းၼွင်ႉယူႇယဝ်ႉ။ ၼွင်ႉမီးၸူႉယဝ်ႉႁိုဝ် မီးၵေႃႉႁၵ်ႉယဝ်ႉႁိုဝ် ၼွင်ႉဢိူၺ်း ပေႃးသူပႆႇမီးၸူႉၼႆ ၸၢႆးပီႈ ၶႂ်ႈယွၼ်းပဵၼ်ၸူႉသူယဝ်ႉ ၸွင်ႇသူတေယွမ်းၶိုၼ်းႁၵ်ႉၸၢႆးလႆႈႁႃႉ ၸၢႆးႁဝ်းႁၵ်ႉသူဢိူဝ်ႈ။ ပီႈဢၢႆႈၶႃႈ။ ဢေႃႈ ၼင်ႈၵူၺ်းမႃးၶႃႈ ၼင်ႈၵူၺ်း။ ဢေႃႈ ၼင်ႈဢဝ်ၸရၢင်းငိုၼ်း တီႈၸၢႆႇၵူၼ်းႁႂ်ႈၵၢၼ် မိူဝ်ႈမႃးႁႂ်ႈၵၼ်ဢေႃႈ။ ဢိူဝ်ႈ လီဝႃႈ။ ပေႃးၼၼ် ၼွင်ႉတေသိုပ်ႇၵၢင်လႆႈထႅင်ႈၵမ်းၼႆႉ။ ဢေႃႈ ၼွင်ႉဝႃႈ တေၵႂႃႇလႄႇသူၼ်ၼေႃႈ။ ၼွင်ႉသႅမ်ႁူၺ်ႈလူး။ ဢေႃႈ မိူဝ်ႈၼႆႉၶႃႈ ႁၼ်ယူႇၼႂ်းသူၼ်ၼေႃႈ။ လီဢေႃႈ လီဢေႃႈ ၼွင်ႉၵေႃႈတေၵႂႃႇႁႆႈၼႃႇ။ ႁႂ်ႈမိူၼ်ၼွင်ႉၵေႃႈဝႃႈၼႆၵူၺ်း။ ဢိူဝ်ႈ ၵူၼ်းၵေႃႈ လီဢေႃႈၼႃႇ ၼွင်ႉၼႃႇ။ ဢေႃႈၶႃႈ ၶႃႈ ယင်းၵႂႃႇၵွၼ်ႇၶႃႈ။ ပီႈဢၢႆႈ။ ဢေႃႈ လုၵ်ႉလႂ်မႃးၼႆႉ။ ဢေႃႈ ၶႂ်ႈလႄႇဢေႃႈ။ ၶႂ်ႈလႄႇလႆႈယဝ်ႉလႃႇ။ လႄႇသူၼ်မွၵ်ႇဢေႃႈ။ လႄႇသူၼ်မွၵ်ႇ ဝၼ်းဝၼ်းၼႆႉ ဢမ်ႇၵဵဝ်ႇဢေႈ။ ဢေႃႈ ၶႂ်ႈၵႂႃႇဢေႃႈ။ ၶွင်ၸၢႆးလူၼ်ႉၼႆႉ။ ယင်း ငိုၼ်းယင်းႁႅင်း။ ဢေႃႈ ပီႈတိုၵ်ႉပၼ်ၵႂႃႇမိူဝ်ႈဝႃးၵူၺ်း။ မူတ်းယဝ်ႉၶႃႈ။ ဢဝ်လၢႆလႄႈ ႁိူဝ်ႉ ဝႃႈ။ ဢိူဝ်ႈ ယႃႇပေဢဝ်ၵႂႃႇ ငိုၼ်းပီႈၼၢင်းသူၼၼ်ႉ။ လူဝ်ႇ ၵေႃႈမီးၼွင်ႉယိင်းသွင်ၵေႃႉဢေႃႈ ယၢပ်ႇၸႂ်ၼႆႉ။ ပီႈၼၢင်းမၼ်းႁဵတ်းၵၢၼ်ၼႆႉ မႃးပၼ်ငိုၼ်းၵဝ်၊ ၼွင်ႉမၼ်းၼၼ်ႉ ၵိၼ်ၵိၼ်လႄႇလႄႇ။ မီးၼွင်ႉယိင်းသွင်ၵေႃႉၼႆႉ ဢူဝ်ႈ ပီႈၶၢၼ်ၸႂ်လႅဝ်းႁႄႉ။ ၸႂ်လၢႆးၶႃႈ။ မိူဝ်ႈၼႆႉ ႁူဝ်ၼႃႈႁဝ်း တေမီးၵၢၼ်ႁႂ်ႈႁဵတ်းႁႂ်ႈ မီးႁႃႈလီၼေႃႈ။ ဢိူဝ်ႈ ႁႃႈလီၶႃႈ။ ဢိူဝ်ႈ ႁႃႈလီၶႃႈ။ လုင်းမႃး ၶဝ်ထူဝ်းမႃး ၵွၼ်ႇၼႃႈ။ ဝူၺ်း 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 ဝူၺ်း။ ႁႄႇလူဝ်ႇ ၶႃႈၼႃႈ။ ၶိူဝ်းလိူၼ် မႃးၽႃႉ မႃးႁႃၵဝ်ၵမ်းလူး။ ဢေႃႈၶႃႈ ႁူဝ်ၼႃႈ ၶႃႈတေႁႃယၢမ်းလဵဝ်ၼႆႉၶႃႈ။ ဢေႃႈၶႃႈ။ ဢိူဝ်ႈ မႃးႁႃၵဝ်ဝႆးဝႆးၼႃႈ ၵဝ်လူဝ်ႇၶိူဝ်း မိူဝ်ႈလဵဝ်ၼႆႉ။ ဢိူဝ်ႈ ဢိူဝ်ႈ ဢိူဝ်ႈ။ ပၼ်ၵၢၼ်ၼႃႈထႅဝ် ထၢမ်သင်လႃႇ။ သႅင်ၽူၺ်းၵပ်းၸၢမ်ၽူၺ်း သွင်ပီႈၼွင်ႉၼၼ်ႉၼႃႇ။ ဢႃႈ ၵဝ်ၶႃႈၼႃႇ ယႃႇဝႃႈတေလႆႈလီသၢဝ်ၼႃႇ။ ၵဝ်ၼိုင်ႈၶႅၼ်းၶႃႈၼႃႇဝႃႈ ယူႇ ယူႇ ယူႇ။ မေႃႈမႄႈၵႂႃႇႁၵ်ႉဝႃႈ။ ဢဝ်ၼႃႈႁွင်ႉၶဝ်ၶႃႈ။ ဢဝ်မႃးၼႆႉ။ ဢေႃႈၶႃႈ။ ဢဝ်ၼႃႈမီးလွင်ႈၸၢင်ႈၶႃႈ။ ဢိူဝ်ႈ မီး ၼင်ႈၵႂႃႇၼႃႈ။ ဢိူဝ်ႈ ၶိူဝ်းၵေႃႈႁူႉႁိုဝ် ၸႂ်ၼွင်ႉယိင်းၵေႃႈ သွင်ၵေႃႉၼႆႉ။ ႁူႉၶႃႈ ႁူႉၼႃႈ။ ဢိူဝ်ႈ လႃႈၽႃႉ မႂ်းၵႂႃႇတူၺ်းပၼ်ၼွင်ႉသႅင်ၽူၺ်းဢိတ်းလူး၊ မၼ်းႁၢႆႉဢၼ်ၼၼ်ႉ ၵူဝ်ဢၽိတ်းပိူၼ်ႈထႅင်ႈ။ ဢိူဝ်ႈ ဢေႃႈၶႃႈၼႃႈ။ ဢိူဝ်ႈ ၵႂႃႇလႄႈ။ ဢိူဝ်ႈ ၶိုၼ်း ဢဝ်ၼႆႉၵေႃႈ ၸၢမ်းၶူၺ်းၵေႃႈ ၶႂ်ႈလီမိူၼ်ၵၼ်ၵေႃႈၼၼ်ႉ ၵႂႃႇပဵၼ်ၵေႃႉမၼ်းလႄႈႁႃႉ။ ၸႂ်ႈၵေႃႈ။ ဢိူဝ်ႈ လီဢႃႈ ၵႂႃႇမၼ်းၵေႃႈ။ ဢဝ်ၶႃႈ။ ၸူဝ်ႈဢႃႈ။ ယုင်ႈဢႃႈႁေႉ။ ႁိူၺ်း ၶိူဝ်းလိူၼ်။ ၵေႃႈႁိုဝ် သြႃႇၵေႃႈ။ ယင်းမႃးပႂ်ႉၼႆႉ။ ပႂ်ႉၸမ်ၵူၺ်းၼၼ်ႉၼႃႇ သဵင်ၵူၺ်းလူး။ ၵႂၢင်လႄႈမူး ၵေႃႈႁႃလိမ်ၵႆၼႆႉ။ ပေႃးၵႂႃႇၵႆၼႆႉ ၵေႃႈမႃးမၢင်ႁူထႅင်ႈၼႆႉ။ ၵႂႃႇလႄႈ ပေႃးၼၼ်ၵေႃႈ။ ဢိူဝ်ႈ ဝႃႈႁႃၵႂႃႇၼႃႇ။ ဢိူဝ်ႈ ပႆႁႃ။ ႁႃလႄႈ မီးငိုၼ်းဢဝ်ငိုၼ်းလႄႈ။ ဢႃႈ တေႁၢင်ႈလိူဝ်ၼႆဝႃႈ။ တေၵိၼ်သင်လီဝႃႈ။ ၵိၼ်ဢၢႆႉတိမ်း ဢိူဝ်ႈ ဢၢႆႉတိမ်းၵႂႃႇဝၢၼ်။ ၸႂ်ႈထႅင်ႈၽူၺ်ၼၼ်ႉဝႃႈ။ ဢေႃႈ ၸိတႄႉမႃးမီးၼႆၼႄႇ။ တႄႉၵေႃႈ သဵင်ၶွင်ၵႃႈ ၶိုဝ်း လႄႈ လဝ်ႈၽႃႉၼၼ်ႉ ဢႃႈ ၸွင်ႇၵေႃႈ ၸွမ်း တႄႉ လီလီဝႃႈ။ မႃးယဝ်ႉဢႃႈ ဢၢႆႈလဝ်ႈၽႃႉၼႆႉ ၸၢင်ႈဢႃႈ ၽူႈဢိူဝ်ႈ ယဝ်ႉသူင်ႇမႃးၼႃႇ။ ဢိူဝ်ႈ ၵႂၢင်လႄႈၼႆဝႃႈ မိူဝ်ႈၵႆႈႁၼ်မီးတီႈၼႆႈ မိူဝ်ႈလႃႈတႃၽၢတ်ႇယဝ်ႉၼေႃႈ။ ၵူႈတေၵႂၢင်ၼႆႉလႄႈ ၵႂၢင်ၼႆႉလႄႈဝႃႈ ၵႂၢင်ၼႆႉ ၵူႈၵႂၢင်မႃးၼႆႉ ၵႂၢင်ၼႆႉလႄႈ။ ယႃႇၵိူဝ်းလႃႈ တေလႆႈၵႂႃႇၸွမ်းၵဝ် ၵဝ်ၵူၺ်းမႆႈတၢင်းပုၼ်ႉလႃႈ။ ၵႂၢင်လႆႈၵႂႃႇၸွမ်း ၵႂၢင်ၼႆႉၵေႃႈ လႆႈၵႂႃႇၸွမ်း ၵႂႃႇၸွမ်းၵဝ်။ ဢၢဝ်ႈ ၶိူဝ်းလိူၼ် မႃးၽႅဝ်ၶိုၼ်းၼႃႇႁႃႉ။ ဢိူဝ်ႈ ႁႂ်ႈသူပီႈၼၼ်ႉမႃးလႃႈ။ ႁဝ်းမီးၼႃႈၵၢၼ်ႁဵတ်းဢိတ်းၼိုင်ႈ ၽွင်းပၼ်ၼႃႈတီႈႁဝ်းမႃး။ ဢိူဝ်ႈ ပဵၼ်သင် ၵေႃႈၼၼ်ႉမႃးႁဝ်းပၼ်လႄႈ။ ႁိူၺ်း ဢဝ်ၼႃႈၵႂႃႇတူၵ်း ဢဝ်ပႆၽႂ် ၶိုၼ်ႈ။ ဢေႃႈ မႃးၼင်ႈၵႂႃႇတူၵ်း ယႃႇဝႃႈမႂ်းတေယွၵ်ႇ မႂ်းသပႆလႅၼ်ႈပၢႆႈ။ ဢေႃႈ ၸိူင်ႉၼႆႁႃႉၼႃႇ မႂ်းဝႃႈၵဝ်ၵူဝ်မႂ်းၼႆႁႃႉ။ လႆႈၼႃႇ ၵဝ်ဢမ်ႇၶႂ်ႈႁဵတ်းဢဝ်မႃး ပဵၼ်လုၵ်ႈဢွၼ်ႇၼၼ်ႉၼႆႉ။ ၸၢင်ႈၵေႃႈလႄႈ ပေႃးမႃးထတ်းတႃႉၵေႃႈ မႃးလႄႈ လႆႈဢိူဝ်ႈ။ ဢိူဝ်ႈ လႆႈၸၢင်ႈၵူၺ်းၼႃႇ မႃးမၢင်ႁူဝ်ဝၼ်းထႅင်ႈ ၵွၼ်ႇၼႃႇမႃး။ ဢႃႈ ၵေႃႈလႆႈၸွႆႈၵေႃႈ မူႇလၢႆးၼႆႉ။ ဢႃႈ ပီႈဢၢႆႈမီးလူး ဝႃႈႁႃပီႈဢၢႆႈၼႆႉၼေႃႈ။ ပဵၼ်ႁိုဝ်လႃႇၵေႃႈမႄႈ။ ၵဝ်ဝႃႈယဝ်ႉ လုၵ်ႈဢွၼ်ႇတၢၼ်ႇသူၼႆႉ ယႃႇပေမႃးတႃႉၵဝ်ၼႄႈ။ လုၵ်ႉမႃး။ ဢွၵ်ႇတႄႉၵေႃႈမႃးလႄႈ။ ၶုၼ်လႃႈၶႃႈ သဵင်ၵူၺ်း ၽီၵူၺ်းၶႃႈ။ ၼွင်ႉယိင်းပဵၼ်မႃးယၢပ်ႇၸႂ်လႄႈမႃး လီမၼ်းလီလႄႈမႃး ၸႂ်ႈၵေႃႈ ပွတ်းၵေႃႈ ဢဝ်ၵႂႃႇလႄႈ။ ၼင်ႇၶဝ်တုၵ်းမၼ်းၵေႃႈ ဢမ်ႇယွမ်းမၼ်း။ မၼ်းဢဝ်တူဝ်ၵဵပ်းမႃး။ ယႃႇၸွမ်းၵဝ်မႃးၶႃႈ၊ မႃးၸွမ်းႁႂ်ႈလႆႈၸဵပ်းၶႃႈၼႆၵွၼ်ႇလႄႈ။ မႂ်းတေလွတ်ႈၵဝ်ၶႃႈ။ ပေႃးတေမႃး မႂ်းတေၶိုၼ်းၼမ်ႉပၵ်းဝႆႉလႄႈ မႂ်းတေလွတ်ႈၶႃႈၼႃႈ။ ၶႃႈ ၵူၺ်းၶဝ် ၶဝ် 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 ဢီႈၼႆႉ ၵွင်လႂ်ဝႃႈ ၵဝ်တေႁႃတူဝ်ႁႂ်ႈႁၼ်လူး။ ႁေး ၵဝ်ႁႃတႄႇမိူဝ်ႈၵႆႈၼႆႉ တီႈတႄႉၵေႃႈ မႂ်းမႃးမီးယူႇၼႆႉၼႆႉ ၵဝ်မႃးႁႃၼႆႉ မႂ်းဢဝ်ပၢၵ်ႇၵဝ်တႅၵ်ႇၼႆႉ ႁႃး။ ၸဝ်ႈလိူၼ် ပႆလႄႈ ၵူၼ်းႁၢႆႉယူႇၼၼ်ႉ ႁဝ်းဢမ်ႇႁူႉၸၵ်း။ သူယႃႇယုင်ႈ ၵႂႃႇယူႇတီႈယူႇ တူၺ်း။ ၼေႃႈ ၵေႃႈလီၼႃႇ ပုၼ်ႈၼၢင်း ၵူၼ်းမၼ်းလဵဝ်ၵေႃႈတၢႆၼႃႇ။ မႂ်းယႃႇပေမႃးၵူဝ်ယူႇၼႆႉ၊ မႂ်းတေလွတ်ႈၵဝ်ႁႃႉၼႆႉ၊ မႂ်းၵူပ်းပၢၵ်ႇဢဝ်တႅၵ်ႇမႂ်းၵေႃႈၼႆႉ၊ ၵဝ်ပေႃးၸဵပ်းႁူဝ်တင်းတူဝ်လႄႈ မႂ်းမၢင်ႇဢဝ်ၼႆႉ၊ ၵေႃႈမႂ်းၸင်ႇမႃးၵူဝ်ဢႃႈ ႁႃႉ၊ ပဵၼ်ႁိုဝ်လႃႇၵေႃႈမႂ်း၊ လုၵ်ႉမႃး တေလွတ်ႈၵဝ်ၵၢင်လႄႈမႂ်း ႁႃႉ ႁႃႉ။ ပႆႇလႆႈႁိုဝ်ၼႃႇ ၼႃႇမႃး။ ႁိူၺ်း ၶိုၼ်းၵွၼ်ႇ။ ဢဝ် သၢမ်ယုၼ်ႉ။ ဢဝ် ၼွင်ႉမိူင်း ၼွင်ႉယိင်းႁဝ်းၼၼ်ႉ။ ၼွင်ႉယိင်းသူၼႃႇ ဢၼ်ၼႆႉ သၢမ်ၽူၺ်ႇဢၼ်ၼႆႉ။ ၸႂ်ႈဝႃႈ ႁဝ်းမီးၼွင်ႉယိင်းသွင်ၵေႃႉ တီႈႁဝ်းလႆႈႁၢမ်ႈတႃႇသူၼႃႇ။ ၼွင်ႉၵူၼ်းၼႃႇ။ ၼွင်ႉၵေႃႈ တေပဵၼ်ၼႃႇ။ ၼွင်ႉယႃႇပေၵူဝ်သင်၊ ပဵၼ်တႆးၵေႃႉပီႈၵႄႈၼၼ်ႉ မၼ်းပွင်ႇၸႂ်ၵၼ်ၵႄႈ။ တႆးၵေႃႉပီႈၼႆႉ မိူၼ်ၼၼ်ၼႃႇ။ ပေႃးၼၼ်ၵေႃႈ ၶႃႈၵေႃႈ ႁႂ်ႈမိူဝ်းတီႈႁူင်းၵၢၼ်ၵွၼ်ႇ တေလႆႈပွင်ႇၸႂ်ၵၼ်။ ၼင်ႈၵၼ်ၵေႃႈ။ ဢဝ်မႂ်း ၽၢင်မၼ်းၼွႆႉၼိုင်ႈၼႃႇ၊ မၼ်းပဵၼ်ႁူႉႁၢင်ႈမၼ်းႁၢႆႉၼႃႇ။ ဢမ်ႇပဵၼ်သင်ၼႃႇ၊ လွင်ႈၼႆႉပဵၼ်ၵၢၼ်ၶဝ်ႈၸႂ်ၽိတ်းၵၼ်ဢိတ်းၼိုင်ႈၵူၺ်း၊ ၽၢင်ပၼ်ဢိတ်းၼိုင်ႈၼႃႇၼွင်ႉၼႃႇ၊ တီႈပီႈလႆႈၶဝ်ႈၸႂ်ၽိတ်းၵႂႃႇ။ ဢေႃႈ ဢမ်ႇပဵၼ်သင်ၶႃႈ။ ၼႄႈ ပီႈၼၢင်းမၼ်းၼႃႇ လႆႈမႃးမႆႈၸႂ်ၵွပ်ႈၼွင်ႉမၼ်းၼၼ်ႉလႄႈ၊ ဝႃႈၽၢင်မၼ်းတႄႉၵေႃႈပဵၼ်။ ဢမ်ႇပဵၼ်သင်ၶႃႈ။ ႁႃး ၶိုၼ်းလႄႈ သူၼႆႉ မၼ်းတူၺ်းၼွႆႉလီ ၵႂႃႇပၼ်ပဵၼ်ၸိူင်ႉၼၼ်ၼၼ်ႉ။ ယၢပ်ႇၸႂ်တႄႉ ဢဝ်ၸႂ်တႄႉ။ ယႃႇပေပဵၼ်ၼၼ်ထႅင်ႈၵူၺ်းၼႃႇ။ ဢိူဝ်ႈ ပႆသင်မႃး။ မႃးလႆႈ မႃးယူႇလၢႆဝၼ်းၼႃႇ ႁဵတ်းႁႂ်ႈပီႈၼၢင်းလိူဝ်မႆႈၸွမ်းလၢႆပွၵ်ႈၼႃႇ။ ဢိူဝ်ႈ ဢူၺ်းၵေႃႉ မိူဝ်းၼႃႈမႃး ႁဝ်းတေႁႂ်ႈမၼ်းပဵၼ်ၸိူင်ႉၼႆထႅင်ႈၼႃႇ။ ဢိူဝ်ႈ ပဵၼ်သင် ႁဝ်းယွမ်းႁပ်ႉ ၾင်း ဢိူဝ်ႈ ၽိတ်းၵၼ်ၼေႃႈ။ ႁဝ်းဢိတ်းၼိုင်ႈၼေႃႈ ႁဝ်းၵေႃႈၼႆႉ မၼ်းႁၢႆႉၼေႃႈ ၼၼ်ႉလႄႈ။ ႁဝ်းၵေႃႈယွမ်းႁပ်ႉလႄႈ ၼွင်ႉယိင်း မၼ်းသုတ်းၼႆႉၼႃႇ ၵႅတ်ႇၶႅင်တႄႉ တွင်ႉႁဝ်းၼႆႉ ၵေႃႈၸဵပ်းမူတ်း ၶဝ်မၢင်ႁဝ်းၼႃႇ။ ႁဝ်းၾင်းဝႃႈ ဢိူဝ်ႈ ၼေႃႈ ႁဝ်းႁၼ်မိူဝ်ႈၶဝ်ၵေႃႉလဵၵ်ႉဝႆႉၼႃႇ ယႂ်ႇမႃး ႁဝ်းဢမ်ႇတွင်းၶဝ်ၼႃႇ။ လဵဝ်ၼႆႉၵေႃႈ ႁဝ်းတေႁႂ်ႈမၼ်းပဵၼ်ထႅင်ႈၼႃႇ။ ယိၼ်းၸူမ်းဢဝ်ၼႃႇ တေလႆႈမႃးထူပ်းၵၼ်ၼႃႇ။ ဢူဝ်ႇၶေႇ။